မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း ၼၢင်းၵေႃႉၼိုင်ႈ ဢဝ်ၵၢၵ်ႇသေႃးသွၼ်ႈဝႆႉတီႈသွၵ်းတိၼ် လိုၼ်းသုတ်း ၺႃးၵူၼ်းလၵ်ႉၼႆႉ မႃးလွမ်ဢဝ်ၵၢၵ်ႇသေႃး ပိုတ်ႇၽၵ်းတူၶဝ်ႈႁွင်ႈ လွမ်ဢဝ်ငိုၼ်းၵႂႃႇ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 30 မိၼိတ်ႉၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၶၢတ်ႈႁွင်ႈၵေႃႉၼိုင်ႈၼၼ်ႉၼႃႇၼေႃႈ ၶဝ်ၼႆႉၵေႃႈ လႆႈဢဝ်ၵၢၵ်ႇသေႃးၼႆႉ သွၼ်ႈဝႆႉတီႈသွၵ်းတိၼ်ၶႃႈ။ ယဝ်ႉၵေႃႈ မီးၵူၼ်းလၵ်ႉၼႆႉ မႃးဢဝ်ၵၢၵ်ႇသေႃးၶႃႈၼေႃႈ ပိုတ်ႇၽၵ်းတူၶဝ်ႈၵႂႃႇတီႈၼႂ်းႁွင်ႈႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ဢဝ်ငိုၼ်းၵႂႃႇၼႆ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈႁွင်ႈၶၢတ်ႈတီႈၼိုင်ႈ ဢၼ်မီးဝႆႉယူႇတီႈသွႆးသမိတ်ႉယူဝ်းထိၼ်း 4 တီႈဢုတွၼ်းထႃးၼီး ဝႃႈၼႆၶႃႈဢေႃႈ။ ႁွင်ႈၶၢတ်ႈတီႈဢၼ်ပဵၼ်ၼၼ်ႉတႄႉၵေႃႈ တေမီးသွင်ၸၼ်ႉႁဵတ်းၼႆၶႃႈၼႃႇ။ ႁွင်ႈတီႈဢၼ်ပဵၼ်ၼၼ်ႉၵေႃႈ ယူႇဝႆႉတီႈၸၼ်ႉ 2 ၶႃႈ။ ဢေႃႈၶႃႈ ၼၢင်းသၢဝ် ၶုၼၽတ်ႉၼႆႉၶႃႈၼေႃႈ ဢႃႇယုလႆႈ 26 ပီ ပဵၼ်ၸၢဝ်းဢုတွၼ်းထႃးၼီး ပဵၼ်ၵူၼ်းၶၢတ်ႈႁွင်ႈၼၼ်ႉၼႃႇၼေႃႈ။ မၼ်းၼၢင်းၼႆႉၵေႃႈ လၢတ်ႈၼႄတီႈၽူႈမီးပုၼ်ႈၽွၼ်းၶဝ်ဝႃႈ မၼ်းၼၢင်းၼႆႉ လႆႈဢဝ်ၵၢၵ်ႇသေႃးၼႆႉ သွၼ်ႈဝႆႉတီႈသွၵ်းတိၼ် သွၵ်းတိၼ်ၼၼ်ႉသမ်ႉ ဢဝ်ဝႆႉယူႇတီႈၼႃႈႁွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မီးၵူၼ်းလွမ်ဢဝ်ၵၢၵ်ႇသေႃးမၼ်းၼၢင်းၼႆႉၶႃႈ ပိုတ်ႇၽၵ်းတူ ယဝ်ႉၵေႃႈ ၶဝ်ႈမႃးတီႈၼႂ်းႁွင်ႈ မႃးဢဝ်ငိုၼ်းဢၼ်မၼ်းၼၢင်းၵဵပ်းဝႆႉ ငိုၼ်းၼႆႉၵေႃႈ သႂ်ႇၼႂ်းဢႅပ်ႇလဵၵ်းၶႃႈၼႃႇ ယဝ်ႉၵေႃႈ ဝၢင်းဝႆႉတီႈႁူဝ်ၼွၼ်း တီႈႁူဝ်ၵူႇၼွၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ဢဝ်ငိုၼ်းၵႂႃႇၼႆၶႃႈၼေႃႈ။ ငိုၼ်းၼႆႉတႄႉၵေႃႈ မီးယူႇ 17,000 ဝၢတ်ႇ ႁဵတ်းၸိူင်ႉၼႆဢေႃႈ။ တီႈၼႂ်းႁွင်ႈႁၢင်ႈၸိူင်ႉၼႆၵေႃႈ ဢမ်ႇမီးႁွႆးယႃႉ ႁွႆးတဝ် ႁွႆးသွၵ်ႈ ဢီႈသင်ႁဵတ်းၼႆၼႃႇ။ မၼ်းၼၢင်းၶႆႈၼႄထႅင်ႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်ၶၢႆၼမ်ႉပၼ်ႇ ယူႇတီႈၼႂ်းၸႄႈတွၼ်ႈဢုတွၼ်းထႃးၼီးၼၼ်ႉၼႃႇၶႃႈ။ မႃးၶၢတ်ႈႁွင်ႈတီႈၼႆႈၵေႃႈ လႆႈပီပၢႆယဝ်ႉ ႁဵတ်းၸိူင်ႉၼႆ။ မၼ်းၼၢင်းၵႂႃႇႁဵတ်းၵၢၼ်ၼႆႉ ၶၢဝ်းယၢမ်း 11 မူင်းၵၢင်ၼႂ် ပွၵ်ႈမႃးတီႈႁွင်ႈၵေႃႈ 8 မူင်းၵၢင်ၶမ်ႈ ႁဵတ်းၸိူင်ႉၼႆ။ ၼႂ်းဝၼ်းၼၼ်ႉၶႃႈ မိူဝ်ႈဝႃႈမၼ်းၼၢင်းမႃးထိုင်ယဝ်ႉၼႆၵေႃႈ မႃးႁႃၵၢၵ်ႇသေႃး တႃႇတေပိုတ်ႇႁွင်ႈၶႃႈၼေႃႈ။ ၵူၺ်းၵႃႈဝႃႈ ၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ မၼ်းၼၢင်းၼႆႉ ဢဝ်ၵၢၵ်ႇသေႃးဝႆႉတီႈသွၵ်းတိၼ်ၾၢႆႇၶႂႃ ႁဵတ်းၼႆၶႃႈ။ ပေႃးဝႃႈမႃးႁႃၼႆသမ်ႉၼႆ ၵၢၵ်ႇသေႃးၼႆႉသမ်ႉ မၼ်းမီးထႅင်ႈၽၢႆႇၼိုင်ႈ ႁဵတ်းၸိူင်ႉၼႆၶႃႈ။ မၼ်းၼၢင်းၼႆႉၵေႃႈ တူၵ်းၸႂ်ၶႃႈၼေႃႈဝႃႈ ႁဵတ်းသင်လႃႇၼႆ ႁႃတူၺ်းၼႂ်းၾၢႆႇၶႂႃ ဢမ်ႇႁၼ် ၵမ်းၼႆႉ ၽိူဝ်ႇမႃးတူၺ်း ဢၼ်သွၵ်းတိၼ်ၾၢႆႇသၢႆႉ သမ်ႉႁၼ် ႁဵတ်းၼႆ မၼ်းၼၢင်းၵေႃႈ ပႅၵ်ႇၸႂ်ဝႃႈ လၢၵ်ႇလၢႆးဝႆႉ ႁဵတ်းၼႆ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ႁိပ်ႈၼႅတ်ႈပိုတ်ႇၽၵ်းတူ ယဝ်ႉၵေႃႈ ၶဝ်ႈႁွင်ႈၵႂႃႇ။ ၽိူဝ်ႇဝႃႈၶဝ်ႈႁွင်ႈၵႂႃႇ ၵႂႃႇတူၺ်းဢႅပ်ႇငိုၼ်းဢၼ်ၵဵပ်းဝႆႉၼၼ်ႉၵေႃႈ ႁၢႆၵႂႃႇ ႁဵတ်းၼႆၶႃႈၼႃႇ။ ငိုၼ်းမၼ်းၼၢင်းၼႆႉ တႄႇၵဵပ်းမႃးၼႆႉ ၸဵမ်မိူဝ်ႈပီၵၢႆတီႈပူၼ်ႉမႃး တႃႇတေၵဵပ်းငိုၼ်းလႆႈပဵၼ်မိုၼ်ႇပၢႆၼႆႉၵေႃႈ ဢမ်ႇငၢႆႈငၢႆႈ ႁဵတ်းၼႆၶႃႈဢေႃႈ။ လွင်ႈတၢင်းတီႈမၼ်းၼၢင်းဢဝ်ငိုၼ်းမႃးၵဵပ်းဝႆႉတီႈႁွင်ႈၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ ၼႂ်းပၢၼ်မၼ်းၼႆႉ ၵဵပ်းဝႆႉငိုၼ်းပီႈဢၢႆႈ ဢၼ်ယူႇတီႈၼွၵ်ႈမိူင်း ယဝ်ႉၵေႃႈ လွႆႈငိုၼ်းမႃးပၼ်မၼ်းၼၢင်းၵဵပ်းဝႆႉ ႁဵတ်းၼႆၼႃႇ။ မၼ်းၼၢင်းၵေႃႈ ဢမ်ႇၶႂ်ႈႁႂ်ႈငိုၼ်းလေႃးလႄးၵၼ်ၼႆႁေလႄႈ ငိုၼ်းသုၼ်ႇတူဝ်မၼ်းၼၢင်းၼႆႉ ၸင်ႇဢဝ်မႃးၵဵပ်းဝႆႉတီႈႁွင်ႈ ပဵၼ်ဝႆႉႁဵတ်းၼၼ်ၼႆၶႃႈဢေႃႈ။ ငိုၼ်းဢၼ်ဝႆႉတီႈၼႂ်းႁွင်ႈ ဢၼ်တီႈႁူႉၼႆႉၵေႃႈ တေမီးၵၼ်သွင်ၵေႃႉၵူၺ်းၼႆၶႃႈဢေႃႈ။ မၼ်းသွင်ၵေႃႉတင်းဢၼ်ၸူႉမၼ်းဢၼ်ၼၼ်ႉၼႃႇၼေႃႈ ၶဝ်သမ်ႉယူႇၵၼ်ၵေႃႉတီႈတီႈ ႁဵတ်းၼႆၶႃႈဢေႃႈၼႃႇ။ မၼ်းၼၢင်းယူႇတီႈၼိုင်ႈ ၵေႃႉႁၵ်ႉသမ်ႉယူႇထႅင်ႈတီႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈႁူႉၵၼ်သွင်ၵေႃႉၵူၺ်း ႁဵတ်းၼႆၶႃႈဝႃႈ။ မၼ်းၼၢင်းၵေႃႈ တိူဝ်ႉၸႂ်လႄႈ ပဵၼ်ၸႂ်ဢမ်ႇလီတႄႉတႄႉဝႃႈဝႃႈ ဢမ်ႇႁူႉတေလႆႈလၢတ်ႈဢီႈသင်ယဝ်ႉ ႁဵတ်းၸိူင်ႉၼႆၼႃႇ။ ယွၼ်ႉပိူဝ်ႈဝႃႈ ငိုၼ်းၼႆႉ မၼ်းတေလႆႈဝႃႈၸိူင်ႉႁိုဝ် ပဵၼ်ငိုၼ်းဢၼ်ၵဵပ်းႁွမ်တွမ်ၸူႉမႃးတၢင်းႁိုင်ၼႆၶႃႈ။ ပေႃးယဝ်ႉၵေႃႈ မၼ်းၵေႃႈပဵၼ်ငိုၼ်းတီႈၵဵပ်းဢဝ်ဝႆႉပၼ်ၼွင်ႉထႅင်ႈၵေႃႉၼိုင်ႈ တီႈတေႁဵၼ်းယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၵေႃႈၶႂ်ႈၽၢၵ်ႇထိုင်ပၼ် ၵူၼ်းတီႈဢၼ်ဢဝ်ငိုၼ်းၵႂႃႇၼၼ်ႉၶႃႈၼေႃႈ ဝႃႈ မၼ်းၼၢင်းၵေႃႈ ၶႂ်ႈလႆႈငိုၼ်းၶိုၼ်းၼၼ်ႉၶႃႈၼေႃႈ။ ၾၢႆႇၼိုင်ႈၼႆႉ မၼ်းၼၢင်းၵေႃႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းတီႈဝႆႉမဝ်မၢင်ၵူၺ်းၼႆ မၼ်းၵေႃႈၼႄတူဝ်မၼ်းပႃး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၼႄႉၼမ်းႁႂ်ႈမၼ်းၼၢင်းၼႆႉ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈထႅင်ႈၵမ်းၼိုင်ႈၼႆၶႃႈၼႃႇ။ ၼင်ႇႁိုဝ်ၽူႈမီးပုၼ်ႈၽွၼ်းၶဝ် တေၸၢင်ႈတူၺ်းတီႈၵွင်ႈထၢႆႇ CCTV ယဝ်ႉၵေႃႈ ၸွမ်းႁႃတူဝ်ၵူၼ်းဢၼ်လွမ်ဢဝ်ငိုၼ်းၵႂႃႇၼႆႉၶႃႈၼေႃႈ မႃးပၼ် မႃးၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈမီး ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼႃႇ။ ပဵၼ်ၵႂႃႇတီႈမိူင်းထႆးၼႆၶႃႈ။ လွင်ႈၼႆႉၼႆႉ ၼႆႉၶႃႈ သၢႆမွၵ်ႇႁွမ်တႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇတႄႉတႄႉၶႃႈၼႃႇ။ ၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ဢထိၵမၼ်း ပီႈၼွင်ႉႁဝ်းၶႃႈ တီႈပဵၼ်ႁႅင်းၵၢၼ်ယၢၼ်မိူင်း ႁႂ်ႈလႆႈသတိၵၼ်ၼမ်ၼမ်ၶႃႈၼႃႇ။ မၢင်ၵေႃႉၼႆႉ ၶၢတ်ႈႁွင်ႈယူႇ ႁွင်ႈၶၢတ်ႈဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးႁဝ်းၵေႃႉလဵဝ်ၵူၺ်း မၼ်းမိူၼ်ယူႇပဵၼ်ႁိူၼ်းၶႃႈၼေႃႈ။ ပဵၼ်ၽႂ်ၼႆ မၢင်ၵေႃႉၵေႃႈ ဢမ်ႇၸႂ်ႈႁူႉၸၵ်းၵၼ်မူတ်းၶႃႈၼေႃႈ။ ႁၼ်ၼႃႈဢမ်ႇႁၼ်ၸႂ် ႁဝ်းၵေႃႈဢမ်ႇႁူႉလႆႈႁႄႉၼႆ။ မၢင်ပွၵ်ႈၼႆႉ ႁဝ်းၵေႃႈဝူၼ်ႉဝႃႈ ပိူၼ်ႈယူႇႁင်းပိူၼ်ႈ ႁဝ်းယူႇႁင်းႁဝ်း ပိူၼ်ႈဢမ်ႇသူၼ်ၸႂ်ႁဝ်းယူႇၼႆ ၵူၺ်းၵႃႈ ႁဝ်းၵေႃႈဢမ်ႇႁူႉလႆႈၶႃႈလူးၼေႃႈ။ မၢင်ၵေႃႉၼႆႉ မၼ်းၵေႃႈတေမီးလွမ်တူၺ်းဝႃႈ ၵူၼ်းၵေႃႉၼႆႉ မၼ်းၵေႃႈႁဵတ်းၵၢၼ်လၢႆမူင်း မၼ်းမႃးလၢႆမူင်း ၸွင်ႇမၼ်းလႅပ်ႈမီးငိုၼ်းႁႃႉ ၸွင်ႇမၼ်းလႅပ်ႈမေႃၵဵပ်းငိုၼ်းႁႃႉၼႆ မၢင်ၵေႃႉၼႆႉ လွမ်တူၺ်းၼႆ ႁဝ်းၵေႃႈဢမ်ႇႁူႉလႆႈၶႃႈလူးၼေႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈပၼ်ၶေႃႈၼႄႉၼမ်းတႄႉၵေႃႈ ၶူဝ်းၶွင်ဢၼ်မီးၵႃႈမီးၶၼ် ဢမ်ႇဝႃႈတေပဵၼ်ငိုၼ်းပဵၼ်တွင်းပဵၼ်ၶမ်း ဢီႈသင်ၵေႃႈယဝ်ႉၶႃႈၼႃႇ ပေႃးပဵၼ်လႆႈတႄႉၵေႃႈ ယႃႇပေဝႆႉတီႈၼႂ်းႁွင်ႈၼႆႉ တေတိုဝ်းလီၼႆၶႃႈၼေႃႈ။ ပေႃးဝႃႈဝႆႉၼႆၵေႃႈ လူဝ်ႇလႆႈႁူႉလွၵ်းလၢႆးမၼ်းၶႃႈၼေႃႈ ဝႃႈတေႁိုဝ်ၼင်ႇႁိုဝ်ပိူၼ်ႈတေဢမ်ႇႁူႉၼႆ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈဢဝ်ငိုၼ်းဝႆႉတီႈမွၼ်ႁူဝ် တီႈႁူဝ်ၼွၼ်းၼႆတႄႉၵေႃႈ ပိူၼ်ႈတိုၼ်းႁႃငၢႆႈယူႇယဝ်ႉဢႃႇၼေႃႈ။ ၸွင်ႇဝႃႈၼၼ်ၶႃႈ ၵွပ်ႈပိူဝ်ႈဝႃႈ ၵူၼ်းၵမ်ႈၽၼ်းၼမ်ၵေႃႈ တေလႅတ်းၸႂ်ဢဝ်ငိုၼ်းဝႆႉတီႈႁူဝ်ၼွၼ်းဝႃႈ သင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တေၶႂ်ႈယွၼ်းၶႆႈၼႄပီႈၼွင်ႉႁဝ်းၶႃႈဢိတ်းၼိုင်ႈၶႃႈၼႃႇ။ မိူဝ်ႈပွၵ်ႈၼိုင်ႈ ဢၼ်ၼႆႉပဵၼ်ၵူၼ်းတႆးၶႃႈ ပဵၼ်ၵူၼ်းတႆးလီလီၶႃႈၼႃႇ။ ၶဝ်ၼႆႉၵေႃႈ ၶၢတ်ႈႁွင်ႈယူႇၶႃႈဢေႃႈ ၶၢတ်ႈႁွင်ႈယူႇ တီႈမိူင်းထႆးတီႈၼိုင်ႈႁဵတ်းၼႆၼေႃႈ။ ၶဝ်ၵေႃႈ ၵၢင်ၼႂ်ၸဝ်ႉမႃးၵေႃႈ ၵႂႃႇႁဵတ်းၵၢၼ် ၵၢင်ၶမ်ႈမႃးၵေႃႈမႃး ဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ။ ၵေႃႈဢမ်ႇလႆႈဝူၼ်ႉသင်ၶႃႈၼေႃႈ ၵေႃႈၶတ်းသေႃးႁေၵႂႃႇၼႆ ႁေၵေႃႈ တီႈၼႂ်းႁွင်ႈၶဝ်ၼၼ်ႉ ၶဝ်ၵေႃႈၵဵပ်းငိုၼ်းဝႆႉ ၵဵပ်းငိုၼ်းဝႆႉၽွင်ႈ သေလႄႈ ဝႆႉၶွမ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မီးယူႇဝၼ်းၼိုင်ႈၶႃႈၼႃႇ မီးၵူၼ်းလွမ်ၶဝ်ႈတီႈႁွင်ႈ ႁေၵေႃႈ ဢဝ်ၶွမ်းဢဝ်ငိုၼ်းၼႆႉၵႂႃႇၶႃႈၼႃႇ။ ငိုၼ်းဢၼ်ၵဵပ်းဝႆႉ မၼ်းၵေႃႈမိုၼ်ႇပၢႆၸိူင်ႉၼႆ မၼ်းၵေႃႈဢမ်ႇသွၼ်ဝႃႈဢေႇၶႃႈၼေႃႈ။ တႃႇတေၵဵပ်းလႆႈ မၼ်းၵေႃႈဢမ်ႇငၢႆႈၼႆ ၺႃးပိူၼ်ႈလၵ်ႉဢဝ်ၵႂႃႇၶႃႈဢေႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၽိူဝ်ႇဝႃႈတူၺ်းတီႈၽၵ်းတူတီႈၵၢၵ်ႇသေႃးၼၼ်ႉၶႃႈၼႃႇ မၼ်းၵေႃႈဢမ်ႇမီးႁွႆးၶႃႈၼႃႇ တူၺ်းဢမ်ႇဢွၵ်ႇၵမ်းလဵဝ်ဢႃႇ။ ၵွပ်ႈၼၼ် မၢင်ပွၵ်ႈမၢင်လႂ်ၼႆႉ မၢင်ၵေႃႉၼႆႉ ၶဝ်မီးလၢႆးပိုတ်ႇၵၢၵ်ႇသေႃးဢႃႇ ပီႈၼွင်ႉႁဝ်းၶႃႈ။ လၢႆးပိုတ်ႇၵၢၵ်ႇသေႃး လူၺ်ႈတီႈဢမ်ႇလူဝ်ႇယႃႉၵၢၵ်ႇသေႃး ဢမ်ႇလူဝ်ႇယၢပ်ႇႁင်ၶႃႈၼႃႇ ပိုတ်ႇငၢႆႈငၢႆႈၵူၺ်းၼႆႉ။ ဢၼ်ၼႆႉၵေႃႈ ၺႃးပိူၼ်ႈဢဝ်ၵႂႃႇႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈယူႇႁွင်ႈၶၢတ်ႈၵေႃႈ သတိၵၼ်ၼမ်ၼမ်ၶႃႈၼႃႇ။ ဝႃႈတေပဵၼ်ၶူဝ်းၶွင်ငိုၼ်းၶမ်းႁႃႉ ၶူဝ်းၶွင်ဢၼ်မီးၵႃႈၶၼ်ႁႃႉလႄႈ ၸိူဝ်းၼႆႉဢေႃႈ။ ဢေႃႈၶႃႈ သင်ႁၼ်ထိုင်ဝႃႈ မီးၽွၼ်းလီလႄႈ တေၸၢင်ႈပဵၼ်ၶေႃႈၾၢင်ႉပၼ်ၵၼ်ၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။